မႂ်ႇသုင်ၶႃႈ။ ဢေႃႈၶႃႈ တၢင်ႇၵျေးၸူး ၽြႃးပဵၼ်ၸဝ်ႈ မႄးႁႅၼ်းပုၼ်ႈတႃႇႁဝ်းၶႃႈပီႈၼွင်ႉ လႆႈမႃးႁူပ်ႉထူပ်းၵၼ်ထႅင်ႈ ၼိူဝ်သၢႆလူမ်းၼႆႉ ထႅင်ႈပွၵ်ႈၼိုင်ႈယူႇၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၼႆၵေႃႈ ၵႃႈၼင်ႇၽြႃးပဵၼ်ၸဝ်ႈ မႄးႁႅၼ်း တႃႇတေပၼ်ဢဵၼ်ပၼ်ႁႅင်း ၼိူဝ်ၵႃႈပီႈၵႃႈၼွင်ႉႁဝ်းၶဝ်ၼၼ်ႉၸိုင် ၸွမ်းၼင်ႇလႆႈႁူပ်ႉထူပ်း လွင်ႈတၢင်းဢၼ် သိုဝ်ႈၼႃႈတႂ်ႈတႃႁဝ်းၶႃႈပီႈၼွင်ႉ ၵွပ်ႈသင်လႄႈ ၵူၼ်းႁဝ်းၶႃႈ ၵၼ်ၼမ်ၼႆႉ မီးလွင်ႈတိုၵ်းတႃႉၶဵင်ႇၵၼ် ၵွပ်ႈသင်လႄႈ ၵူၼ်းႁဝ်းၶႃႈ သၢၼ်ၶတ်းၵၼ် ဢမ်ႇပဵင်းပေႃးၸႂ်ၼိူဝ်တေႃႇၵၼ် မီးဝႆႉယူႇတင်းၼမ်ၸိူဝ်းၼႆႉ။ လွင်ႈတၢင်းၸိူဝ်းၼႆႉၶႃႈ မၼ်းလုၵ်ႉတီႈလႂ်မႃးၼႆ မိူဝ်ႈၶႃႈႁဝ်းမႃး ထတ်းသၢင်ႁႃၶေႃႈတွပ်ႇမၼ်းၼၼ်ႉၸိုင် ၵူၼ်းႁဝ်းၶႃႈၵၼ်ၼမ်ၼႆႉ ၵွပ်ႈပိူဝ်ႈမီးၸႂ်ၽႅၼ်သုင်ၼၼ်ႉၶႃႈဢေႃႈ ပီႈၼွင်ႉၶဝ်ၶႃႈ။ ႁဵတ်းႁႂ်ႈၵူၼ်းႁဝ်းၶႃႈၸႂ်ၽႅၼ်သုင်ၼၼ်ႉၼႆၵေႃႈ သမ်ႉတေလုၵ်ႉတီႈလႂ်မႃး ႁဵတ်းႁႂ်ႈၵူၼ်းႁဝ်းၶႃႈၸႂ်ၽႅၼ်သုင်ၼႆႉ ပေႃးၶႃႈၶိုၼ်းမႃးတူၺ်းထႅင်ႈသၢင်ႈၼိုင်ႈ ႁဝ်းၶႃႈတေလႆႈၵႂႃႇႁၼ် ၵႃႈတီႈ မိူဝ်ႈၽြႃးပဵၼ်ၸဝ်ႈ တင်းတမၢၼ်ႇၵၢင်ႁၢဝ်ၶဝ်ၸဝ်ႈ မီးယူႇလူၺ်ႈၸွမ်းၵၼ်ၼၼ်ႉ တႄႉ ၸွမ်းၼင်ႇ တမၢၼ်ႇၵၢင်ႁၢဝ် ၽြႃးပဵၼ်ၸဝ်ႈၼႆႉ မီးၸႂ်ၽႅၼ်သုင် ၶႂ်ႈလႆႈဢွင်ႈတီႈယူႇ ပလၢင်ႇၽြႃးပဵၼ်ၸဝ်ႈ လုၵ်ႉတီႈၼၼ်ႈမႃးၶႃႈဢေႃႈ ပီႈၼွင်ႉၶဝ်ၶႃႈ။ ပေႃးၶႆႈၸႂ်မႃး တူၺ်းငဝ်ႈမၼ်းႁၢၵ်ႈမၼ်းၼၼ်ႉၸိုင် လွင်ႈတၢင်းႁဵတ်းႁႂ်ႈၵူၼ်းႁဝ်းၶႃႈ မီးၸႂ်ၽႅၼ်သုင်ၼၼ်ႉၼႆၵေႃႈ မၼ်းလုၵ်ႉၵႃႈတီႈ တမၢၼ်ႇၵၢင်ႁၢဝ်လူင်းမႃး လႅၵ်ႈလၢႆႈပဵၼ်ၶုၼ်ၽီမႃႇၼၢတ်ႈၵႂႃႇၼၼ်ႉၶႃႈ။ ပွင်ႇဝႃႈ ၸႂ်ၽႅၼ်သုင်ၵူၼ်းႁဝ်းၶႃႈၼႆႉ မၼ်းလုၵ်ႉၵႃႈတီႈ ၶုၼ်ၽီမႃႇၼၢတ်ႈမႃး ႁဵတ်းႁႂ်ႈ ၵူၼ်းႁဝ်းၶႃႈ ၼင်ႇၵၼ်ၵၼ် ဢမ်ႇမႅၼ်ႈၵၼ် ဢမ်ႇထုၵ်ႇၵၼ် တႃႉၵၼ်ၶဵင်ႇၵၼ် မီးလွင်ႈတိုၵ်းသိုၵ်း မီးလွင်ႈပၢၼ်ႁႃ မီးလွင်ႈႁိမ်ၼႃႈတီႈၵၼ် မီးလွင်ႈဢၼ်ဢမ်ႇၽဵင်ႇပဵင်း ၸိူဝ်းၼႆႉၶႃႈ။ မၼ်းလုၵ်ႉၵႃႈတီႈၵူၼ်းႁဝ်းၶႃႈ မီးၸႂ်ၽႅၼ်သုင်ၼႃႇၼၼ်ႉလႄႈ ႁဵတ်းႁႂ်ႈၵူၼ်းမိူင်းၶူင်းၵၢင်လူင်ႁဝ်းၶႃႈၼႆႉ ပဵၼ်လွင်ႈတၢင်းသုၵ်ႉယုင်ႈ ဢမ်ႇမီးလွင်ႈၶမ်းယဵၼ် ဢမ်ႇမီးလွင်ႈတၢင်းသႃႇၸႂ် ဢမ်ႇမီးလွင်ႈတၢင်းပဵင်းပေႃးၸႂ်။ ဝၼ်းမိူဝ်ႈၼႆႉ ၵူၼ်းႁဝ်းၶႃႈလႆႈႁူပ်ႉထူပ်းယူႇ ၶိူဝ်းၶိူဝ်းယႂ်ႇယႂ်ႇ တေႃႇထိုင်ဝၼ်းမိူဝ်ႈၼႆႉၶႃႈ။ ၵွပ်ႈၼႆ ဝၼ်းမိူဝ်ႈၼႆႉ ၶေႃႈၵႂၢမ်းတြႃးၽြႃးပဵၼ်ၸဝ်ႈ ဢၼ်ဢၼ်ပၼ်ႁႅင်းႁဝ်းၶႃႈ ဢၼ်မီးၼႂ်း 1 ပေႇတရု မၢႆ 5 တွၼ်ႈ 6 ၼၼ်ႉၸိုင် ပိူဝ်ႈၼႆလႄႈ ဢွၼ်ၵၼ်ဢဝ်တူဝ်ၸဝ်ႈၵဝ်ႇ ၶျႃးတႅင်ႇ ၵႃႈတႂ်ႈမိုဝ်းၽြႃးပဵၼ်ၸဝ်ႈ ဢၼ်တၼ်းၶူဝ်းယႂ်ႇၼႃႇၼၼ်ႉ ႁႂ်ႈမၼ်းၸဝ်ႈလႆႈယွင်ႈယေႃးသူ ၼႂ်းၶိင်ႇၵႃႇလမၼ်းၸဝ်ႈ ဢၼ်လီဢၼ်ထုၵ်ႇၼၼ်ႉတႃႉ ၼႆၶႃႈ။ ဝၼ်းမိူဝ်ႈၼႆႉၶႃႈ ၽြႃးပဵၼ်ၸဝ်ႈ မီးဢလူဝ်ႇ ၶႂ်ႈႁႂ်ႈၵူၼ်းႁဝ်းၶႃႈ မီးၸႂ်ၶျႃးတႅင်ႇတႂ်ႈမိုဝ်းၽြႃးပဵၼ်ၸဝ်ႈ။ ပွင်ႇဝႃႈ မၢၵ်ႇႁူဝ်ၸႂ်ႁဝ်းၶႃႈ ၵူၼ်းတင်းလၢႆ သင်ဝႃႈမီးၸႂ်ၶျႃးတႅင်ႇၼိူဝ်တေႃႇၵၼ် မၼ်းတေႁဵတ်းႁႂ်ႈပဵၼ်ဢၵျူဝ်းၽွၼ်းလီမင်ႇၵလႃႇ ပုၼ်ႈတႃႇၵူၼ်းၵူႈၵေႃႉ။ ၵူၺ်းဢမ်ႇၵႃး တေႁဵတ်းႁႂ်ႈဝၢၼ်ႈမိူင်းႁဝ်းၶႃႈ လႆႈယူႇသႃႇလူမ်ၸႂ် မီးလွင်ႈငမ်းယဵၼ် မီးလွင်ႈၽဵင်ႇပဵင်း လွင်ႈတၢင်းၸိူဝ်းၼႆႉၶႃႈ ပဵၼ်လွင်ႈတၢင်းလမ်ႇလွင်ႈ လွင်ႈယႂ်ႇ ပုၼ်ႈတႃႇၵူၼ်းႁဝ်းၶႃႈ တင်းသဵင်ႈၶႃႈ ပီႈၼွင်ႉၶဝ်ၶႃႈ။ ဝၼ်းမိူဝ်ႈၼႆႉၶႃႈ ႁဝ်းၶႃႈၼင်ႇၵၼ်ၵၼ် ပီႈၼွင်ႉၵၼ်သေဢမ်ႇဝႃႈ ဢမ်ႇၸႂ်ႈပီႈၼွင်ႉၵၼ်သေဢမ်ႇဝႃႈ ႁဝ်းၶႃႈပဵၼ်ၵူၼ်းဢၼ်လဵဝ်ၵၼ်။ ႁဝ်းၶႃႈ သင်ဝႃႈမီးၸႂ်ၶျႃႉတႅမ်ႇ ၼိူဝ်တေႃႇၵၼ်ၼႆ ဢၼ်လႂ်ၵေႃႈ မၼ်းၵေႃႈတေႁၢင်ႈလီ ႁၢင်ႈငၢမ်းၼႃႇတႄႉတႄႉၶႃႈဢေႃႈ။ ၵွပ်ႈၼႆ ဝၼ်းမိူဝ်ႈၼႆႉၶႃႈ ႁဝ်းၶႃႈလူဝ်ႇမီးၸႂ်ၶျႃႉတႅမ်ႇ တႂ်ႈမိုဝ်းၽြႃးပဵၼ်ၸဝ်ႈ ဢၼ်တၼ်းၶူဝ်းယႂ်ႇၼႃႇၼၼ်ႉၼႆၶႃႈဢေႃႈ။ သင်ဝႃႈပႃးတၼ်းၶူဝ်းၽြႃးပဵၼ်ၸဝ်ႈယဝ်ႉၼႆ လွင်ႈတၢင်းဢၼ်ႁဵတ်းႁႂ်ႈႁဝ်းၶႃႈၸႂ်ၽႅၼ်သုင် လုၵ်ႉတီႈၶုၼ်ၽီမႃႇၼၢတ်ႈမႃးၸိူဝ်းၼၼ်ႉ မၼ်းၵေႃႈတေမွတ်ႇႁၢႆဝၢႆးၵႂႃႇ ၸွမ်းၼင်ႇတၼ်းၶူဝ်းၽြႃးပဵၼ်ၸဝ်ႈ တေႁဵတ်းၵၢၼ် ၸွမ်းၼင်ႇတၼ်းၶူဝ်းၽြႃးပဵၼ်ၸဝ်ႈ တေတိူဝ်ႉထုၵ်ႇ ၼႂ်းမၢၵ်ႇႁူဝ်ၸႂ် ၵူၼ်းၸိူဝ်းႁဝ်းၶႃႈ ယုမ်ႇယမ်တင်းလၢႆ။ ဝၼ်းမိူဝ်ႈၼႆႉၶႃႈ သင်ဝႃႈႁဝ်းၶႃႈမီးၸႂ်ၽႅၼ်သုင်ၼႃႇၼႆ ႁဝ်းၶႃႈဢွၼ်ၵၼ်မႃးႁပ်ႉဢဝ် ၸဝ်ႈယေႇသုၶရိၸ်ႈ ပဵၼ်ၸဝ်ႈၵႄႇၶျွတ်ႈသေယဝ်ႉ ႁႂ်ႈလႆႈႁပ်ႉၶပ်ႉဢဝ်ႁႅင်း တၼ်းၶူဝ်း ၼႂ်းဝိၺိၺ်ႇၽြႃးပဵၼ်ၸဝ်ႈသေယဝ်ႉလႄႈ တႃႇတေလႆႈပဵၼ်ၵူၼ်းၵေႃႉဢၼ်ဢွင်ႇမႅင်ႇ ပေႉၼႅင်ႇလႆႈ ၼႂ်းၶုၼ်ၽီမႃႇၼၢတ်ႈ တၢင်းဢၼ်ႁဵတ်းႁႂ်ႈႁဝ်းၶႃႈ မီးၸႂ်ၽႅၼ်သုင် ၼိူဝ်တေႃႇၵၼ်ၼၼ်ႉ ဝၼ်းမိူဝ်ႈၼႆႉ ႁဝ်းၶႃႈပီႈၼွင်ႉတင်းလၢႆ ဢွၼ်ၵၼ်မီးၸႂ်ၶျႃႉတႅမ်ႇ တႂ်ႈမိုဝ်းၽြႃးပဵၼ်ၸဝ်ႈ ဢၼ်မီးတၼ်းၶူဝ်းယႂ်ႇၼႃႇၼၼ်ႉသေယဝ်ႉလႄႈ သိုပ်ႇဢသၢၵ်ႈလိပ်း ပုၼ်ႈတႃႇမုၼ်ၽုင်းၽြႃးပဵၼ်ၸဝ်ႈ လႆႈထၢင်ႇသႃးမႃးၼႂ်း ၸူဝ်ႈတႃႇသၢၵ်ႈႁဝ်းၶႃႈပီႈၼွင်ႉၵၼ်ၵႂႃႇ မိူဝ်းၼႃႈသေၵမ်းၼႆ ၶႂ်ႈဢဝ်ထမ်းတြႃးၽြႃးပဵၼ်ၸဝ်ႈ ဢိတ်းဢွၼ်ႇၼိုင်ႈသေယဝ်ႉလႄႈ ၶုၼ်ၶႂ်ႈမွၵ်ႇလၢတ်ႈ ပၼ်ဢဵၼ်ပၼ်ႁႅင်း မီးၸိူင်ႉၼင်ႇၼႆယူႇၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်တင်းသဵင်ႈၶႃႈ။ မႂ်ႇသုင်ၶႃႈ။